မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈႁဝ်း ၸွမ်းၵၼ်တီႈၶျွင်ႈယူႇထုပ်ႉၶႃႈႁဝ်း လႄႈ တီႈတၢင်းၽဵတ်ႉၾဵတ်ႉပုၵ်ႉၶႃႈႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးသိုပ်ႇ လဵပ်ႈႁဵၼ်းလိၵ်ႈထႆးႁဝ်းၶႃႈၵႂႃႇထႅင်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ လိၵ်ႈထႆးႁဝ်းၶႃႈၼႆႉ တေၵႂႃႇသွင်တွၼ်ႈၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းပေႃးမီးၼမ်ၼႆႉၶႃႈၼေႃႈ တွၼ်ႈသရႃႇဢေႇ လႄႈတင်းသရႃႇဢေႇၼႆႉ မၼ်းပေႃးမီးၼမ်ၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ မၼ်းၵႂႃႇသွင်တွၼ်ႈလႆႈယူႇၼႆႉၶႃႈၼေႃႈ။ ဢေႃႈၶႃႈ ၵမ်းဢွၼ်တၢင်းတႄႉ ႁဝ်းၶႃႈတေလဵပ်ႈႁဵၼ်းပဵၼ်သရႃႇဢေႇ ဢွၼ်တၢင်းၵွၼ်ႇၼႆႉၶႃႈၼေႃႈ။ ပေႃးသရႃႇဢေႇၼႆႉယဝ်ႉၵေႃႈ ႁဝ်းၶႃႈတေၵႂႃႇသရႃႇဢေႇၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတေၽိုၵ်းဢၢၼ်ႇဝႃႈၵႂႃႇၸွမ်းၵၼ်ၼႆႉၶႃႈ။ မီးၵႃႈၼႆႉၵူၺ်းၼႆႉၶႃႈၼေႃႈ သဵင်သရႃႇဢေႇၶႃႈၼေႃႈ။ ဢၼ်ၼႆႉမၼ်းပဵၼ်ႁၢင်ႈမၼ်းၼႆႉၶႃႈၼေႃႈ။ ပဵၼ်ႁၢင်ႈမႆႉတႆႇၶူႈၼႆႉၶႃႈၼေႃႈ။ ပေႃးဢၢၼ်ႇၵေႃႈ လႆႈဢၢၼ်ႇဝႃႈ သေႃးဢေးငေႃးသဵင်ၼႆႉၶႃႈၼေႃႈ။ သေႃးဢေႇၼႆႉၶႃႈၼေႃႈ ဢမ်ႇၸႂ်ႈဢေးၶႃႈၼေႃႈ။ သေႃးဢေႇငေႃးသဵင်ၼႆႉၶႃႈ။ ပေႃးပဵၼ်ၵႃႉၵေႃႈ ၵဵင်းၼႆႉၶႃႈၼေႃႈ။ ၵဵင်းၼႆႉၶႃႈၼႃႇ။ သဵင်ဢၼ်ၼႆႉၼႆႉ ပဵၼ်သဵင်မိူၼ်ၸိူင်ႉသဵင်တၢႆၶႃႈၼေႃႈ။ သဵင်ၶၢတ်ႇၶႃႈၼႃႇ သဵင်တၢႆ ၸႂ်ႈသဵင်ၶၢတ်ႇၶႃႈၼေႃႈ။ သဵင်မၼ်းၶၢတ်ႇၶၢတ်ႇဝႆႉၼႆႉၶႃႈ။ သဵင် တဵင် ပဵင် ၽဵင် မဵင် ရဵင် သဵင်ၼႆႉၶႃႈၼေႃႈ။ သဵင်မၼ်းတေၶၢတ်ႇၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းလိၵ်ႈတႆးၶႃႈၵေႃႈ မီးတူဝ်ၽႅတ်ႈသဵင်ၶၢတ်ႇၼႆႉၼႆႉၶႃႈၼေႃႈ ၵေႃႈတေမီးၶႃႈၼေႃႈ။ ဢၼ်ၼႆႉၵေႃႈ သဵင်ထႆးၵေႃႈ သဵင်မၼ်းၶၢတ်ႇဝႆႉၼႆႉၶႃႈ သဵင်ဢၼ်ၼႆႉ။ သရႃႇဢေႇၼႆႉ မီးၵႃႈၼႆႉၵူၺ်းၼႆႉၶႃႈၼေႃႈ။ ၼႂ်းတွၼ်ႈသရႃႇဢေႇ ၼႂ်းၸုမ်းမႄႈၵူင်းၶႃႈၼေႃႈ။ သေႃးဢေးငေႃးသဵင်ၼႆႉၶႃႈၼေႃႈ။ ဢၼ်ၼႆႉ ပေႃးယူႇႁင်းၵူၺ်းမၼ်းၼႆႉ မၼ်းမီးၸိုဝ်ႈဝႃႈ မႆႉတႆႇၶူႈၼႆႉၶႃႈ။ ပေႃးမႃးယူႇတီႈၼႆႈၵေႃႈ ပေႃးဢၢၼ်ႇၵေႃႈ သေႃးဢေႇငေႃးသဵင်ၼႆႉၶႃႈၼေႃႈ။ ႁိုဝ်ဝႃႈ မႆႉတႆႇၶူႈသဵင် ႁိုဝ်ဝႃႈၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ တေႃးဢေႇငေႃးတဵင် ပေႃးဢေႇငေႃးပဵင်း ၽေႃးဢေးငေႃးၽဵင်း မေႃးဢေးငေႃးမဵင်း ရေႃးဢေႇငေႃးရဵင်း သေႃးဢေႇငေႃးသဵင်ၼႆႉၶႃႈၼေႃႈ။ တေဝႃႈၵႂႃႇၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉၵေႃႈ ၶႃႈတေမႃးတူၺ်းတွၼ်ႈၽိုၵ်းလူမၼ်းၼႆႉၶႃႈ။ ဢေႃႈၶႃႈ ၼႆႉၵေႃႈတေပဵၼ်တွၼ်ႈၽိုၵ်းလူမၼ်းၼႆႉၶႃႈၼေႃႈ။ ဢၼ်တၢင်းတႂ်ႈၼႆႉၵေႃႈတေပဵၼ်ထႅဝ်ၼႆႉၶႃႈၼေႃႈ။ သေႃးဢေးငေႃးသဵင် ၸေႃႇဢႃႇငေႃးၸင် သဵင်ၸင်ၼႆႉၶႃႈၼေႃႈ။ သဵင်ၸင်ၵေႃႈပွင်ႇဝႃႈ မၼ်းၸင်ႇဝႃႈ မၼ်းသဵင်ႈၸႂ်ၼႆၼၼ်ႉၶႃႈၼေႃႈ။ တၢင်းတႂ်ႈၶႃႈၼေႃႈ မၼ်းသဵင်ႈၸႂ်ႁိူဝ်ႉၸႂ်ၼႃႇ ႁဵတ်းသင်ၵေႃႈဢမ်ႇတဵမ်ထူၼ်ႈၼႆပေႃး ၼႆၵေႃႈ မၼ်းၶႂ်ႈႁႅင်းပႅတ်ႈၼၼ်ႉၶႃႈၼေႃႈ။ ထႆးၵေႃႈဝႃႈ သဵင်ႈသဵင်ႈၼႆၶႃႈၼေႃႈ တီႈဝႃႈၸိူင်ႉၼႆၶႃႈၼေႃႈ။ ယေႃးဢီယီ ယေႃးဢီယီၼႆၶႃႈၼေႃႈ။ ယေႃးဢီယီ မႆႉဢဵၵ်ႇယီႉ ပေႃးဢေးငေႃးပဵင်း ယီႉပဵင်းၼႆၶႃႈၼေႃႈ။ ယီႉပဵင်းၵေႃႈပဵၼ်လိူၼ် 12 ၶႃႈၼေႃႈ ပဵၼ်ပွႆး ပေႃးပဵၼ်တၢင်းမိူင်းထႆးၼႆႉ ပဵၼ်ပွႆးၶဝ်ႁွင်ႉဝႃႈ လွႆးၵထူင်းၼႆၶႃႈၼေႃႈ ပဵၼ်ၸိူင်ႉၼၼ်ၶႃႈၼေႃႈ။ ယီႉပဵင်းၵေႃႈပဵၼ်လိူၼ် 12 ၼႆၶႃႈ။ ပေႃဢႃပႃ မႆႉတူဝ်ပႃႉ ၽေႃးဢေးငေႃးၽဵင်း ပႃႉၽဵင်းၼႆၶႃႈၼေႃႈ။ ပႃႉၽဵင်းၼႆႉပဵၼ်ၸိုဝ်ႈၵူၼ်း ၸိုဝ်ႈၵူၼ်းၼႆၶႃႈၼေႃႈ ၸိုဝ်ႈၵူၼ်းၼႆၶႃႈ။ မေႃဢႃမ လေႃးဢေးငေႃးလဵင်း မလဵင်းၼႆၶႃႈၼေႃႈ။ မလဵင်းၼႆႉပဵၼ်ၵႅၼ်ႇသႃႇၼႆၶႃႈၼေႃႈ ပေႃးတၢင်းတႆးၶႃႈၼေႃႈ ပဵၼ်ၵႅၼ်ႇသႃႇၼႆၶႃႈ။ ၵမ်းၼႆႉၵေႃႈ မႃးဢၢၼ်ႇဝႃႈထႅဝ်ယၢဝ်းယၢဝ်းၸွမ်းၵၼ်ၼႆၶႃႈၼေႃႈ။ မႃးလိၼႆၶႃႈၼေႃႈ။ မႃးလိသႃႇၼႆၶႃႈ။ မႃးလိသႃႇၼႆႉပဵၼ်ၸိုဝ်ႈၵူၼ်းၶႃႈၼေႃႈ။ မႃးလိသႃႇပဵၼ်မလဵင်းရယသုတ်းထၢႆႉၼႆၶႃႈ။ ၵေႃႈပွင်ႇဝႃႈ ၼၢင်းမႃးလိသႃႇၼႆႉပဵၼ်ၵႅၼ်ႇသႃႇ ၵမ်းလိုၼ်းသုတ်းယဝ်ႉၼႆၶႃႈၼေႃႈ။ ၵူၼ်းပဵၼ်ၵႅၼ်ႇသႃႇၼႆႉ မၼ်းတေမီးသၢမ်တွၼ်ႈၼႆၶႃႈၼေႃႈ။ ပဵၼ်တွၼ်ႈထီႉၼိုင်ႈ တွၼ်ႈထီႉၼိုင်ႈၼႆႉ မၼ်းပေႃးႁၢႆႉႁႅင်း တွၼ်ႈထီႉသွင်ၼႆႉၵေႃႈ ဢမ်ႇလီဢမ်ႇႁၢႆႉၼႆၶႃႈၼေႃႈ။ ပေႃးတွၼ်ႈထီႉသၢမ်တႄႉၵေႃႈ ႁၼ်ၼႆၼႆၶႃႈၼေႃႈ ႁၢႆႉႁႅင်းၼႃႇၼႆၶႃႈၼေႃႈ။ မႃးလိသႃႇပဵၼ်မလဵင်းရယသုတ်းထၢႆႉၼႆၶႃႈ။ ပီႈၼွင်ႉၶႃႈ ၸၢမ်းၽိုၵ်းဢၢၼ်ႇဝႃႈတူၺ်းၸွမ်းၵၼ်ၼႆၶႃႈၼေႃႈ။ ဢၼ်ၼၼ်ႉ ပီႈၼွင်ႉၶႃႈ ၸၢမ်းဢၢၼ်ႇဝႃႈတူၺ်းၼႆၶႃႈၼေႃႈ။ ၸွင်ႇပီႈၼွင်ႉၶႃႈတေလႅၼ်ႈလႆႈၼႆၶႃႈၼေႃႈ။ ၵမ်းၵေႃႈ ပေႃးပီႈၼွင်ႉၶႃႈဢၢၼ်ႇယဝ်ႉၼႆၵေႃႈ ပႂ်ႉထွမ်ႇတူၺ်းၶႃႈၼႆၶႃႈၼေႃႈ ဝႃႈပီႈၼွင်ႉၶႃႈ တီႈႁဵၼ်းမႃးတၢင်းလင်ၸိူဝ်းၼၼ်ႉ မႃးဢၢၼ်ႇတူၺ်းဢၼ်ၼႆႉ ၸွင်ႇပႃးဢၢၼ်ႇလႆႈ ဢၢၼ်ႇလႆႈၼႆၶႃႈၼေႃႈ။ ႁဝ်းၶႃႈတေလႆႈႁူႉၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈၵေႃႈ ဢၢၼ်ႇ ဢပ်ႉတဵတ်ႉဢၢၼ်ႇၵၼ်ယဝ်ႉၼႆၶႃႈၼေႃႈ။ ၵမ်းၼႆႉၵေႃႈ ၶႃႈတေမႃးဝႃႈၼႆၼႆၶႃႈ။ วันนี้ ၼႆၶႃႈၼေႃႈ เสียงจัง ၼႆၶႃႈ ไม่อยากทำอะไร ၼႆၶႃႈၼေႃႈ။ ၸိူင်ႉၶႃႈဝႃႈၵႂႃႇမိူဝ်ႈၵႆႈၶႃႈၼေႃႈ။ မိူဝ်ႈၼႆႉ သုၵ်ႉသၵ်ႉၸႂ်ၼႃႇ မႃးလႆႈသဵင်ႈၸႂ်ၼႃႇ ၵမ်ၶႂ်ႈယၢင်ႈဢိတ်းၼႆၶႃႈၼေႃႈ။ မႆႈယၢၵ်ႇၼႆ ဢမ်ႇၶႂ်ႈႁဵတ်းၼႆၶႃႈၼေႃႈ။ ทำอะไร ၼႆၶႃႈ မႆႈယၢၵ်ႇၼႆ ဢမ်ႇၼႆၶႃႈ ဢမ်ႇၶႂ်ႈႁဵတ်းသင်ၼႆၶႃႈၼေႃႈ။ อะไร ၼႆႉပဵၼ်သင်ၼႆၶႃႈ။ วันนี้เซ็งจัง ไม่อยากทำอะไร ၼႆၶႃႈၼေႃႈ။ ဝႃႈၵႂႃႇၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် တွၼ်ႈပိုၵ်းလူလႄႈတင်း တူဝ်မႄႈ สระเอ ၼႆၶႃႈၼေႃႈ။ ၼႂ်းမႃႇတြႃႇမႄႈၵူင်းၶႃႈၼေႃႈ။ ၼႂ်းၸုမ်းမႄႈၵူင်းၼႆၶႃႈ။ ၵမ်းၼႆႉၵေႃႈ ၵႃႈတီႈၵႂႃႇ สระเอ ၼႆၶႃႈၼေႃႈ။ ႁဝ်းၵႃႈတီႈၵႂႃႇ สระเอ ၸွမ်းၵၼ်ၼႆၶႃႈ။ ဢၼ်ၼႆႉၶႃႈၼေႃႈ สระเอ ၵေႃႈတေမီးယူႇ ဢၼ်ၼမ်ဢိတ်းၼိုင်ႈၼႆၶႃႈၼေႃႈ။ ၼႆႉတႄႉ ၽိုၵ်းဢၢၼ်ႇသၵူတ်ႇၶမ်းဝၼ်ႇၼယုၵ်ႉၼႆၶႃႈ။ กอเองอ เกง ၼႆၶႃႈၼေႃႈ။ ဢၼ်ၼႆႉတႄႉ ပႃးသဵင် เอีย เอือ ၼႆႉ ပႃးၸိူင်ႉၼႆၶႃႈၼႃႇ။ ပဵၼ်သဵင်ၵႂႃႇသိုဝ်ႈသိုဝ်ႈၼႆၶႃႈၼေႃႈ။ กอเองอ เกง กอเองอ เกง ไม้เอก เก่ง กอเองอ เกง ไม้โท เก้ง เกง เก่ง เก้ง ဢၼ်ၼႆႉၵေႃႈ เปง เป่ง เป้ง ၼႆၶႃႈ။ ဢၼ်ၼႆႉၵေႃႈ เพง เพ้ง เพ้ง ၼႆၶႃႈၼေႃႈ။ เลง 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 เรง เร่ง เร้ง เตง เต่ง เต้ง ၼႆၶႃႈၼေႃႈ။ ပေႃးပွင်တူဝ် သၵူတ်ႇတူဝ်ၵေႃႈ ดอเองอ เดง ၼႆၶႃႈၼေႃႈ။ รอเองอ เรง รอเองอ เรง ไม้เอก เร่ง รอเองอ เรง ไม้โท เร้ง เรง เร่ง เร้ง ႁဵတ်းၼႆၶႃႈၼေႃႈ။ လွင်ႈလၢႆးဢၢၼ်ႇ လွင်ႈလၢႆးဝႃႈၵေႃႈ ဝႃႈၸိူင်ႉၼၼ်ၵူၺ်းၼႆၶႃႈၼေႃႈ။ မၼ်းၵေႃႈငၢႆႈယူႇၼႆၶႃႈ။ ၼႆႉၵေႃႈ တေပဵၼ်တွၼ်ႈၽိုၵ်းလူမၼ်းၼႆၶႃႈၼေႃႈ။ กออ่างอ กัง กอเองอ เกง กางเกง ၼႆၶႃႈၼေႃႈ။ กางเกง ၵေႃႈပဵၼ်ၵူၼ်ၼႆၶႃႈၼေႃႈ။ ၵူၼ်ၵိၼ်း ၵူၼ်ယၢင်ႇသဵင်ႈဝႃႈၶႃႈၼေႃႈ။ ၶဝ်ဝႃႈ กางเกง ၼႆၶႃႈ။ นออ่ากอ นัก รอเองอ เรง นักเรง ၼႆၶႃႈၼေႃႈ။ นักเรง ၵေႃႈပွင်ႇဝႃႈ ၵူၼ်းႁၢႆႉၼႆၶႃႈၼေႃႈ။ ၵူၼ်းႁၢႆႉ ၵူၼ်းမိူၵ်ႈ ႁၢႆႉၼႃႇ ၼၼ်ႉၶဝ်ႁွင်ႉဝႃႈ นักเรง ၼႆၶႃႈ။ รออ่า ระ รอเอยอ เรย ละเลย ၼႆၶႃႈၼေႃႈ။ ละเลย ၵေႃႈ ပွႆႇၽႃႈ ဢမ်ႇတူၺ်း ဢမ်ႇလူဢမ်ႇလွမ်ၼၼ်ႉၶႃႈၼေႃႈ။ ထႆးၶဝ်ႁွင်ႉဝႃႈ ละเลย ၼႆၶႃႈ။ မၼ်းၸင်ႇတႅမ်ႈဝႃႈ ပေႃႈမႄႈႁဝ်းပၼ် ပွႆႇၼွင်ႉႁဝ်း ယူႇၸွမ်းႁဝ်းတီႈႁိူၼ်း ၵမ်းၼၼ်ႉၵေႃႈ ဢမ်ႇတူၺ်း ယင်းပွႆႇပၼ်တီႈၼႆႈၼၼ်ႉ တူၺ်းၵေႃႈဢမ်ႇတူၺ်း ၵႃလီ ၶႂ်ႈၵႃလီ ၵႃလီပႅတ်ႈၼႆၶႃႈၼေႃႈ။ ထႆးၶဝ်ဝႃႈ ละเลย ၼႆၶႃႈ။ တီႈပွင်ႇဝႃႈၸိူင်ႉၼၼ်ၶႃႈၼေႃႈ။ วออ่างอ วัง วอเองอ เวง วังเวง ၼႆၶႃႈၼေႃႈ။ วังเวง ၵေႃႈပွင်ႇဝႃႈ မၼ်းၸင်ႇဝႃႈ ၶႂ်ႈၵူဝ် ၶႂ်ႈၵူဝ်ဝႆႉၼႆၶႃႈၼေႃႈ။ วังเวง ၼႆၶႃႈ။ ပွင်ႇဝႃႈၸိူင်ႉၼၼ်ၶႃႈၼေႃႈ။ คอโอนอ คน กอเองอ เกง ไม้เอก เก่ง คนเก่ง ၼႆၶႃႈၼေႃႈ။ คนเก่ง ၵေႃႈပွင်ႇဝႃႈ ၵူၼ်းၵတ်ႉၶႅၼ်ႇၼႆၶႃႈၼေႃႈ။ รอเองอ เรง ไม้เอก เร่ง ทอมทำ เร่งทำ ၼႆၶႃႈၼေႃႈ။ เร่งทำ ၵေႃႈပွင်ႇဝႃႈ ႁိပ်ႈႁဵတ်းၼႆၶႃႈၼေႃႈ။ ၵူၼ်းဢမ်ႇတၼ်းယဝ်ႉ ႁိပ်ႈႁဵတ်းၼႆ ၶဝ်ဝႃႈ เร่งทำ ၼႆၶႃႈ။ กอรออ่า กระ ดอเองอ เดง ไม้โท เด้ง กระเด้ง ၼႆၶႃႈၼေႃႈ။ กระเด้ง ၵေႃႈပဵၼ် မိူၼ်ၸိူင်ႉၼင်ႇဝႃႈ ႁဝ်းၶီႇလူတ်ႉၶီႇၵႃး ဢဝ်ၵၼ်ၼၼ်ႉ တၢင်းႁႂ်ႈပဵၼ်မၢၵ်ႇႁိၼ် ပဵၼ်လုၵ်ႈပဵၼ်လၵ်း သွင်ႇ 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 တူၺ်းၼႆၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ ထႆးၶဝ်ဝႃႈ กระเด้ง ၼႆၶႃႈ။ ပွင်ႇၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈတေပဵၼ် လွၵ်းလၢႆးဢၢၼ်ႇ လွၵ်းလၢႆးဝႃႈ สระอี တင်း สระเอ ၼႂ်းမႃႇတြႃႇမႄႈၵူင်းၼႆၶႃႈၼေႃႈ။ လိၵ်ႈထႆးၼႆႉ မၼ်းတေပဵၼ်ၸိူင်ႉၼႆၶႃႈၼေႃႈ၊ ပဵၼ်ၸုမ်း ပဵၼ်ၸုမ်း မီးပႅတ်ႇၸုမ်းၼႆၶႃႈၼေႃႈ။ တေႃႈလဵဝ်ၵေႃႈ တေပဵၼ်ၸုမ်းထီႉၼိုင်ႈယူႇၼႆၶႃႈၼေႃႈ။ ၼႂ်းၸုမ်း ၼႂ်းၼိုင်ႈၸုမ်းၸုမ်းၼၼ်ႉ မၼ်းတေမီးသဵင် สระอะ สระอา สระอี สระอี ၼႆၶႃႈၼေႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ မၼ်းမီး ၼႂ်းသရႃႇ 32 တူဝ်ၼၼ်ႉ သင်ၸိူဝ်ႉဝႃႈ မၼ်းမီးၼႆၵေႃႈ မၼ်းတေမီးၶႃႈၼႃႇ၊ မၼ်းၵေႃႈတေမီးပႃးၼႆၶႃႈၼေႃႈ။ ပေႃးဝႃႈမၼ်းမီးပႃးၼႆၵေႃႈ တေလႆႈႁဵၼ်းမိူၼ်ၸိူင်ႉၼင်ႇ ၶဝ်သွၼ်ၼႄမႃးပၼ်တၢင်းလင် ၸိူင်ႉၼႆၶႃႈၼေႃႈ၊ สระอี สระเอ ၸိူင်ႉၼႆၶႃႈၼႃႇ။ ႁဝ်းၶႃႈၵေႃႈ ပိုတ်ႇလဵပ်ႈႁဵၼ်း တူၺ်းၵႂႃႇၸွမ်းၵၼ် ၵမ်းဢိတ်းၵမ်းဢိတ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ၽိုၵ်းႁဵၼ်းၼမ်ၼမ်မႃးၼႆၵေႃႈ တေလႆႈၵႂႃႇၵူၺ်းမၼ်းၼႆၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉၶႃႈၵေႃႈ ၽိုၵ်းဝႃႈ ၽိုၵ်းလၢတ်ႈၼႆၶႃႈၼေႃႈ။ ပေႃးပီႈၼွင်ႉၶႃႈ ၽိုၵ်းဝႃႈ ၽိုၵ်းလၢတ်ႈတိၵ်းတိၵ်းၼႆ ပီႈၼွင်ႉၶႃႈ တေမေႃလၢတ်ႈၵႂၢမ်းထႆးမႃးၼႆၶႃႈၼေႃႈ။ ပေႃးဝႃႈ မိူၼ်ၸိူင်ႉၼင်ႇ ၶဝ်ၸိူဝ်းၼႆႉၶႃႈၼေႃႈ ပဵၼ်ၶေႃႈပဵၼ်ၶေႃႈၼႆ ပေႃးဝႃႈဢဝ်မႃးသႂ်ႇၵၼ်ၼမ်ၼမ်ပဵၼ်ထႅဝ်ၼႆၵေႃႈ လၢတ်ႈလႆႈယၢဝ်းယၢဝ်းၼႆၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈၼႃႇ။ ပီႈၼွင်ႉၶႃႈၵေႃႈ တေလၢတ်ႈလႆႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈႁဝ်းၼႆၶႃႈၼေႃႈ။ ၽၢၼ်ႇတၢင်းၶျွင်ႈယူႇထုပ်ႉ လႄႈ တၢင်းၽဵတ်ႉပုၵ်ႉၼႆၶႃႈၼေႃႈ။ ၶႃႈႁဝ်းၼႆႉၵေႃႈ ပေႃးပႆႇလႆႈတိတ်းတၢမ်းၵေႃႈ ၽၢၵ်ႇတိတ်းတၢမ်းဢိတ်းၼိုင်ႈၼႆၶႃႈၼေႃႈ။ ပၢၼ်ၼႃႈမႃး ႁဝ်းၶႃႈၸင်ႇၵွႆႈမႃး သိုပ်ႇလဵပ်ႈႁဵၼ်းဢၼ်မႂ်ႇ တွၼ်ႈမႂ်ႇထႅင်ႈၼႆၶႃႈၼေႃႈ။ ပဵၼ်လႆႈတိုၵ်ႉပဵၼ်ၼႂ်းမႃႇတြႃႇမႄႈၵူင်းယူႇၼႆၶႃႈၼေႃႈ။ ပႆႇၶၢႆႉၸုမ်းမၼ်းၼႆၶႃႈ၊ တိုၵ်ႉပဵၼ်ၼႂ်းမႃႇတြႃႇမႄႈၵူင်းယူႇၼႆၶႃႈၼေႃႈ။ ႁဝ်းၶႃႈၵေႃႈ ၸင်ႇၵွႆႈမႃးသိုပ်ႇ လဵပ်ႈႁဵၼ်းၵႂႃႇၸွမ်းၵၼ်ထႅင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေၵိုတ်းလၢႆးၵၢၼ်ႁဝ်းၶႃႈဝႆႉၼႂ်းၼႆႉၵွၼ်ႇၶႃႈ။ မႂ်ႇသုင်ၶႃႈ။